ၸူဝ်ႈလိူဝ်ၼႆႉ ၵူၼ်းလုၵ်ႈဝၼ်းသုၵ်း ထွမ်ႇတၢင်းၼႆႉၶႃႈ။ ၵမ်ႉထႅမ်မင်ႇၵလႃႇ ၸွမ်းဝၼ်းၵိူတ်ႇ တွၼ်ႈႁပ်ႉပီမႂ်ႇ လႆႈၶိုၼ်ႈယႂ်ႇမႂ်ႇသုင်။ ၶိင်ႇၼႆႉ ၸၢင်ႈတေႁိူဝ်ႉတူဝ်ႁိူဝ်ႉၸႂ် ၸွမ်းလွင်ႈဢၼ်ဢၼ်ႁွပ်ႈတူဝ်၊ ဢမ်ႇပေႃးၶႂ်ႈပဵင်းပေႃးၸႂ် ၸွမ်းမဵဝ်းတီႈပဵၼ်ယူႇ။ ၵူၺ်းတီႈတႄႉယဝ်ႉၵေႃႈ ဢမ်ႇမီးဢီႈသင် တီႈပဵၼ်လွင်ႈယၢပ်ႇၽိုတ်ႇတင်းၼမ်။ ၵူၺ်းၵႃႈ တူဝ်သူတေႁူႉသိုၵ်းဝႃႈ တေႁဵတ်းဢီႈသင်ၵေႃႈ ဢမ်ႇပေႃးလႆႈမိူၼ်ၸႂ်ၼႂ်းၵူႈလွင်ႈ။ ၶူဝ်းသွင်ႇလီ ၸွႆႈၵမ်ႉၸူဝ်ႈၸႃႇတႃႇ ထုၵ်ႇလီလိူၵ်ႈ ဢၢင်ႈၸၢတ်ႈၶႅမ်ႉသႃႇ လႄႈ သၢႆၶႅၼ်ၽုၺ်ႇလၢပ်ႈ တႃႇလွင်ႈၵၢမ်ႇလီၼႂ်းၵူႈလွင်ႈ လႄႈ တႃႇတိုတ်ႉၸၼ်ဢဝ်ႁႅင်းထၢတ်ႈလီလီ လွင်ႈၵၢမ်ႇလီ လႄႈ ႁဵတ်းႁႂ်ႈသူ လႆႈမီးတၢင်းသိူဝ်းၵူႈဝၼ်း။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇၸဵတ်းလုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ။ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈသင် ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ ငဝ်းတူင်ႉတွၼ်ႈတႃႇၵူၼ်းၸဵတ်းလုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်ႇလႆႈလူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းဝႆႉပၼ်ၸေးမူတ်းတင်းၸဵတ်းလုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။